ၶႄႇပၼ်ၼႃႇ။ ပေႃႈလဵင်ႉၶဝ်ပဵၼ်မၢၼ်ႈၼႃႇ ပဵၼ်သိုၵ်းမၢၼ်ႈၼႃႇ ၸဝ်ႈဝႃႈ မၢၼ်ႈတင်းသဵင်ႈ ပဵၼ်သိုၵ်းမၢၼ်ႈၼႃႇ ပဵၼ်ပေႃႈလဵင်ႉၶဝ်ၼႃႇ။ ယွၼ်ႉပိူဝ်ႈသိုၵ်းမၢၼ်ႈၶဝ်ၼႆႉၼႆႉ သိုၵ်းမၢၼ်ႈၶဝ် ပေႃးသိုၵ်းမၢၼ်ႈၶဝ်လႆႈႁဵင်ၼႆ ၶဝ်လႆႈပျႃးဝႆႉဢႃႈ ၼႃႇ။ ပေႃးသိုၵ်းမၢၼ်ႈလႆႈမႃးငိုၼ်းႁဵင်ၼႆ ၶဝ်ၺႃးပျႃးလဵဝ်ၵူၺ်း ၵူၼ်းၸိူဝ်းၼၼ်ႉၼႃႇ။ ပေႃးပိူၼ်ႈႁၵ်ႉဢိတ်း ပိူၼ်ႈဢီးလူဢိတ်းၵေႃႈ တၢင်းၶႄႇၵေႃႈ ပိူၼ်ႈဢမ်ႇပၼ်ၵိၼ်ငိုၼ်းပူဝ်ႇၼတ်ႉ တၢင်းထႆးၶဝ်ဝႃႈ ပူဝ်ႇၼတ်ႉ ငိုၼ်းတီႈလိူဝ် ငိုၼ်းၵၢင်ၸႂ် ငိုၼ်းၵႃႈၶတ်းၸႂ်ၶဝ်ၼၼ်ႉၵေႃႈ တေပၼ်ထိုင်ပီၵႃႈၼၼ်ႉၵႃႈၼႆႉၼႆ ၶဝ်ၸႂ်ယႂ်ႇၼႆၵေႃႈ ၼေႃႈ။ ဢၼ်ၼႆႉ ႁဝ်းဢမ်ႇလႆႈသႄႉၽၢႆႇလႂ် တီႈႁဝ်းမႃးထတ်းတူၺ်းၼႆႉ ႁဝ်းႁၼ်ဝႃႈ လွင်ႈ RCSS ၶိုၼ်ႈမိူဝ်းပွတ်းႁွင်ႇၼႆႉ ၶဝ်ဢမ်ႇၵဵဝ်ႇၼႆ ယွၼ်ႉပိူဝ်ႈသင်ဢႃႈၼႆ ပိူဝ်ႈ RCSS မိူဝ်းၶတ်းၶႂၢင်ဢႃႈ ၶတ်းၶႂၢင်ထီႉၼိုင်ႈၼႆႉ ယႃႈၵမ်းလဵဝ်ယဝ်ႉ။ ထီႉသွင်ၼႆႉ လွင်းဢႃႈ ပၢင်လွင်းဢႃႈ ၶဝ်တိုၼ်းတေပိုတ်ႇတူၺ်းပၢင်လွင်းၼႆႉ။ ၶဝ်ၵေႃႈၸိုဝ်ႈ ပၢင်လွင်းသေ ယႃႈမႃႉသေ ယႃႈၼၼ်ႉ ယႃႈမဝ်းၵမ်ၵေႃႈ ပဵၼ်လွၵ်းလၢႆးၽႅၼ်ၵၢၼ်ၶွင်ၶဝ်ယဝ်ႉ။ ပဵၼ်မေႃႇၶဝ်မေႃႇၽၵ်းၶဝ်ယဝ်ႉ။ ဢၼ်ၼႆႉပဵၼ်ၵၢၼ်ႁဝ်း တီႈႁဝ်းထတ်းဝႃႈ လွင်ႈၵၢၼ်ဢၼ်တီႈၶဝ်တေႁဵတ်းၼေႃႈ။ ဢေႃႈၶႃႈ။ လွင်ႈဢၼ်တီႈ ဢၼ်ၵူၼ်းမိူင်းတေပဵၼ်ၼႆၼႆႉ ၶဝ်ဝူၼ်ႉတၢင်ႇ ၶဝ်ၵူဝ်ပဵၼ်ၼၼ်ႉၼႃႇ။ ၶဝ်ၵူဝ်ပဵၼ် ပဵၼ်ဢီႈသင် ၶဝ်ၵူဝ်ပဵၼ် ဢၼ်တီႈဢမ်ႇလီ ၵူဝ် RCSS ၶိုၼ်ႈမိူဝ်းၽဵဝ်ႈပႅတ်ႈ လွင်ႈၸိူဝ်းၼႆႉ။ ၵူဝ်ႁႅင်း RCSS ယႂ်ႇႁႃႉၼႆ ဢၼ်ၼႆႉၵေႃႈဢၼ်ၼိုင်ႈၼေႃႈ။ ဢေႃႈၶႃႈ။ ပေႃးႁဝ်းမႃးတူၺ်းလွင်ႈၸိူဝ်းၼႆႉၼႆႉ ၵွပ်ႈပိူဝ်ႈပိူၼ်ႈပိုတ်ႇပၼ် သဵၼ်ႈတၢင်းၶဝ်ၼေႃႈ။ သဵၼ်ႈတၢင်းၶဝ်ၼႃႇ ပိူၼ်ႈပိုတ်ႇဝႆႉပၼ်ၼႆႉ ၼင်ႇႁိုဝ်ၵူၼ်းမိူင်းတႆး ပေႃးတေယူႇႁၢႆ လူႉမွတ်ႇ မွတ်ႇဝၢႆးႁၢႆၵႂႃႇၼၼ်ႉ ပိူၼ်ႈၶတ်းၸႂ်ႁဵတ်းပၼ်ၵႂႃႇတိၵ်းတိၵ်းဢႃႈ။ ပေႃးတေမႃးတူၺ်းၼႆ မၢၼ်ႈၸွင်ႇလမ်ႇလွင်ႈႁႃႉၼႆ UWSA ၸွင်ႇလမ်ႇလွင်ႈႁႃႉၼႆ TNLA ၸွင်ႇလမ်ႇလွင်ႈႁႃႉၼႆ ပီႈၼွင်ႉၵူဝ်းၵၢင်ႉ ၸွင်ႇလမ်ႇလွင်ႈႁႃႉ။ ဢၼ်လမ်ႇလွင်ႈၶဝ်ၸိူဝ်းၼႆႉ ပဵၼ်ၸၢဝ်းၶိူဝ်းၵူၺ်းၶႃႈ။ ပေႃးတေမႃးလၢတ်ႈဢၼ်တႄႉမၼ်းၶႃႈၼေႃႈ။ ဢေႃႈၶႃႈ ၽႂ်ဢမ်ႇပႆႇလႆႈတႅပ်းပၼ်ၶႃႈလူင်။ မိူင်းၼၼ်ႉပဵၼ်မိူင်းသူ ပဵၼ်မိူင်းၸၢဝ်းၼႆႉ ပဵၼ်မိူင်းၵေႃႉၼႆႉ ၽႂ်ပႆႇလႆႈတႅပ်းပၼ်ၶႃႈ။ ဢၼ်တႅပ်းပၼ်ၼႆႉ မၼ်းပဵၼ်မၢၼ်ႈၶဝ်မႃးတႅပ်းပၼ် ႁဝ်းလၢတ်ႈဢဝ်ၼၼ်ႉၼႃႇ ဝၼ်းၼၼ်ႉ။ ဢေႃႈၶႃႈ။ လွင်ႈပိူၼ်ႈတႅပ်းပၼ်ၼႆႉၵေႃႈ ပိူၼ်ႈၶတ်းသုၵ်ႉသၵ်ႉၼၼ်ႉၼႃႇ။ ဢၼ်ၼၼ်ႉပဵၼ်ၶေႃႈထီႉၼိုင်ႈ။ ၶေႃႈထီႉသွင်မႃး ပိူၼ်ႈတႅပ်းပၼ်ၼႆႉ ပိူၼ်ႈတႅပ်းႁႂ်ႈမႅင်ႇမၢင်ႁဝ်းၼၼ်ႉၼႃႇ တီႈတႄႉမၼ်း ပိူၼ်ႈတႅပ်းမၢင်ႁဝ်းၵေႃႈ ပွတ်းပွတ်းၼႆႉ ႁဝ်းယၢမ်ႈလၢတ်ႈမႃးတႃႇသေႇ လွင်ႈၸိူဝ်းၼႆႉၼႃႇ။ ပေႃးႁဝ်းမႃးတူၺ်းလွင်ႈၸိူဝ်းၼႆႉၼႃႇ ပေႃးႁဝ်းမႃးတူၺ်းလွင်ႈၸိူဝ်းၼႆႉၼႆႉ ႁဝ်းၼင်ႇၵၼ် မၢင်ၵၼ်ၶိုၼ်းၼႆႉ ယွၼ်ႉပိူဝ်ႈပၢႆးမၢၵ်ႈမီး လွင်ႈၵၢၼ်မိူင်း ဢၼ်ဝႃႈတႃႇတေဢဝ်မိူင်းၵူၼ်းၶေႃ ဢၼ်ဝႃႈၼႆႉ ၶဝ်ဢမ်ႇၸႂ်ႈမီးၼမ်ႉၸႂ်ၸိူင်ႉၼႆ။ ၶဝ်ၶႂ်ႈပဵၼ်ၸိူင်ႉၼႆ ၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်းၵိၼ်ၵႂႃႇ ၼၼ်ႉပဵၼ်ပီပဵၼ်လိူၼ် ၼၼ်ႉယဝ်ႉၵႂႃႇၵူၺ်း။ ၶဝ်ၶႂ်ႈတဵၵ်းတဵင် ၶဝ်တဵၵ်းတဵင် ပေႃးၶဝ်ၺႃးၵိၼ်ၵေႃႈ ပေႃးယဝ်ႉ။ ဢၼ်ၼႆႉဢၼ်ၼေႃႈ ဢၼ်ၼႆႉႁဝ်းဝႃႈၼေႃႈ။ ဢေႃႈၶႃႈ။ လွင်ႈလၢႆးႁဵတ်းၶဝ် လွင်ႈလၢႆးႁဵတ်းၶဝ် တီႈႁဝ်းႁၼ်ယူႇတေႃႈလဵဝ်ၼႆႉ လၢႆးႁဵတ်းၶဝ်ပဵၼ်ၸိူင်ႉၼႆ။ ၵမ်းၼႆႉ ႁဝ်းၶိုၼ်းတေမႃးၶိုၼ်းပၼ်ႁႅင်း RCSS ႁဝ်းၼႆႉ မိူဝ်ႈဢၼ်ၶဝ်မီးလူင်ပွင်ၸိုင်ႈယူႇၽၢႆႇလင်ၼၼ်ႉ ယႃႇပေၵူဝ်ၶဝ် လွင်ႈၸိူဝ်းၼႆႉ ႁဝ်းႁဵတ်းမၢၼ်ႇမႅၼ်ႈ ထုၵ်ႇမႅၼ်ႈၼႂ်းမၢၵ်ႇႁူဝ်ၸႂ်ၵူၼ်းမိူင်းယူႇၼႆႉ ႁဝ်းလႆႈသင်ၼႆ RCSS ႁဝ်းလႆႈၵႂႃႇၼႆႉ ၼိုင်ႈၼႂ်းမၢၵ်ႇႁူဝ်ၸႂ်ၵူၼ်းမိူင်းဢႃႈ။ ၵူၼ်းမိူင်းတင်းၵမ်ႈပႃႈၼမ် ႁူဝ်ပၢၵ်ႇလႂ် 70-80% ၼႆႉ မၼ်းပဵၼ် RCSS ၼႆႉဢႃႈ။ ႁဝ်းႁူႉယူႇလူး ပေႃးၶဝ်တေႁႅမ်တၢႆၼႆ ၶဝ်ႁႅမ်တၢႆပႅတ်ႈၼႃႇ 80% ၼႆႉၵေႃႈ ၵူၼ်းမိူင်းလႆႈၵိုတ်းသင်ယဝ်ႉလႃႈ။ မၼ်းၵႂႃႇတၢင်းၼႆႉဢႃႈ ပေႃးႁႂ်ႈထၢမ်ၼႂ်းၵၢင်ၸႂ်ၵူၼ်းမိူင်းတႄႉ လွင်ႈဢၼ် RCSS ၼႆႉ မၼ်းတႅၵ်ႇလႅင်းလီလိူဝ်ၶဝ်တႄႉတႄႉဢႃႈ။ ၶဝ်သမ်ႉၶႂ်ႈႁဵတ်းဢီႈသင်ၼႆ ၶဝ်တႅၵ်ႇလႅင်းဢၼ်ၼႆႉ။ ဢေႃႈၶႃႈ ၼႆႉ RCSS ႁဝ်းလႆႈၵႂႃႇၼႆႉ သမ်ႉလႆႈသင်ထႅင်ႈၼႆ လႆႈဝႆႉၸိုဝ်ႈၶႃႈ။ ၸိုဝ်ႈဢၼ်တီႈၵူၼ်းဢမ်ႇပွင်ႇၸႂ်သမ်ႉဝႃႈငိူဝ်ႈ ၵမ်ႈၽွင်ႈဢမ်ႇပွင်ႇၸႂ်သမ်ႉဝႃႈမီးလွၵ်းသုမ်းဢႃႈ။ ဢၼ်ၵူၼ်းသုမ်းလႆႈ ၵူၼ်းသိုၵ်းတၢႆမၢၵ်ႇတၢႆမိူဝ်သေ လႆႈတီႈယူႇၼၼ်ႉ မီးတီႈပွင်ႇသင် မိူင်းၵွၼ်းၶေႃယဝ်ႉႁႃႉ ႁဝ်းၶႂ်ႈထၢမ်ယူႇလွၵ်းၸိူဝ်းၼႆႉ။ ဢေႃႈၶႃႈ။ မိူင်းတႆးၵွၼ်းၶေႃဝႃႈယဝ်ႉႁႃႉ ႁဝ်းၶႂ်ႈဝႃႈၼႆၵႃႈ။ ဢၼ်တီႈၶဝ်ၶႂ်ႈလႆႈၼႆႉ ၶဝ်ၶႂ်ႈလႆႈဢီႈသင်ၼႃႇ ၶဝ်ၶႂ်ႈလႆႈမိူင်းဢႃႈ။ ပေႃးမႃးထၢမ်တူၺ်း ၵူၼ်းသိုၵ်းႁၢၼ် SSPP ၶဝ်ၵေႃႈ ပိူၼ်ႈမုင်ႈမွင်း လွင်ႈၵၢၼ်မိူင်းၵွၼ်းၶေႃၼႆႉ ယႃႇႁႂ်ႈပိူၼ်ႈမႃးတဵၵ်းတဵင်ႁဝ်းၼႆႉ ပိူၼ်ႈၶႂ်ႈမၢင်မၢၼ်ႈ တီႈတႄႉမၼ်း ပိူၼ်ႈၶႂ်ႈမၢင်သိုၵ်းမၢၼ်ႈၼႃႇ။ ၵူၺ်းၵႃႈ ပေႃးၵႂႃႇတူၵ်းၼႂ်းတူင်ႇဝူင်းၼၼ်ႉယဝ်ႉ တိူဝ်းလႆႈၶႃႈၼႆ ၵႃႈတေလႆႈမၢင်ဢႃႈ။ ၵႃႈတေလႆႈမၢင်ဢႃႈ။ ဢၼ်တီႈမၢင်ၼႆႉ ဢမ်ႇၸႂ်ႈဝႃႈၶႂ်ႈမၢင်ၼႃႇ လိူဝ်လႆႈဢႃႇၼႃႇတၢင်းၼိူဝ်သေ လႆႈမၢင်ဝႆႉၼႃႇ။ ဢၼ်တၢႆၵႂႃႇ ဢၼ်တၢႆၵႂႃႇ ဝႃႈ ၵူၺ်းၵူၺ်း ဢၼ်တၢႆၵႂႃႇ ပဵၼ်ပုင်ႇပဵၼ်ၵွင်ၼႆႉၵေႃႈ တၢႆယွၼ်ႉသင်လႃႇၼႆ တၢႆယွၼ်ႉလေႃးၽ ၽူႈဢွၼ်ႁူဝ်ၶဝ်တင်းမူတ်း။ ဢေႃႈၶႃႈ။ မီးလၢႆၸဝ်ႈလၢႆၵေႃႉလၢႆတူဝ်ၵေႃႈ ၶဝ်ၼၼ်ႉလႄႈ လႆႈၵိၼ်။ သင်ဝႃႈၶၢႆဝၢၼ်ႈၶၢႆမိူင်းၵေႃႈ ၶဝ်ၺႃးသင်ၼေႃႈ မွၵ်ႈလႆႈၵိၼ်ယႃႈမႃႉဝႆႉ။ သင်ဝႃႈလႆႈၶၢႆ ၼိူဝ်လိၼ် တႂ်ႈလိၼ် ၼိူဝ်လိၼ်ႁဝ်းၵေႃႈ ၶဝ်ၵေႃႈၺႃးယႃႈမႃႉဝႆႉ။ ၽူႈဢွၼ်ႁူဝ်ၶဝ်ၼၼ်ႉလႄႈ တေပဵၼ်ၵူၼ်းမၢၵ်ႈမီးၵႂႃႇ။ ၼႃႇ ၶဝ်ၸိူဝ်းၼႆႉ ၼႆႉ ၶိုၼ်းဢဝ်ငိုၼ်းၵွၼ်ႈၼႆႉ ၶိုၼ်းမႃးတဵၵ်းသိုဝ်ႉဢဝ်ၼမ်ႉၸႂ်ၶဝ်သေလႄႈ ၶဝ်ဢွၵ်ႇဝႃႈၵၼ်ၼႆ။ ပေႃးလႆႈၼမ်ႉၸႂ်ၶဝ်ယဝ်ႉ ပေႃးၼႆ လွင်ႈတၢႆၼႆႉ မၼ်းၵူဝ်ယဝ်ႉ။ တၢႆၵႂႃႇပဵၼ် 10 ၸုပ်ႈ 20 ၸုပ်ႈၵေႃႈ တၢင်းမၢၵ်ႈမီးၼႆႉ ၵိူတ်ႇပဵၼ်မႃးတီႈၶဝ်တိၵ်းတိၵ်းဝႆႉ။ ဢေႃႈၶႃႈ။ တီႈၵူၼ်းဢၼ်တီႈၵႂႃႇတၢႆၼႆႉ ယႃႇပေဝႃႈတူဝ်ၶဝ် တၢႆၵႂႃႇယဝ်ႉ ပေႃႈမႄႈၶဝ် ယင်းပႆႇႁူႉၵၼ်။ ထၢမ်တူၺ်းလူးဝႃႈ ပေႃႈမႄႈၶဝ်ႁူႉယူႇႁႃႉ တီႈတၢႆၵႂႃႇၼႂ်းၼႃႈသိုၵ်းၼၼ်ႉ။ တၢႆၵႂႃႇၼႂ်းၼႃႈသိုၵ်းၼၼ်ႉ ပေႃႈမႄႈၶဝ်ႁူႉယူႇႁႃႉ။ ၵူၼ်းမိူင်းတႆးႁဝ်းႁူႉတင်းသဵင်ႈယူႇ။ ထၢမ်ပႃးမၢၼ်ႈၼၼ်ႉဝႃႈၼႆၼႆႉ ၽိတ်းယဝ်ႉ ၽိတ်းယဝ်ႉ တီႈၶဝ်ဝႃႈ ပႃးမၢၼ်ႈ ပႃးသိုၵ်းမၢၼ်ႈ ဢမ်ႇပႃးသိုၵ်းဝႃႉ ၶဝ်ၵေႃႈၽိတ်းယဝ်ႉ။ ၶဝ်တွပ်ႇမႃး ၶဝ်ၽိတ်းၵမ်းလဵဝ်ယဝ်ႉ။ ဢေႃႈၶႃႈ။ ပိူၼ်ႈႁၼ်ယူႇတဵမ်ၼႃႈတဵမ်တႃ တူဝ်ၵၢပ်ႈၽၢႆႇဢဝ် မိူဝ်ႈလဵဝ်ၼႆႉ တူဝ်ၵၢပ်ႈၽၢႆႇဢဝ်။ ပေႃးၼႂ်းၸုမ်းဢၼ်လမ်ႇလွင်ႈသေပိူၼ်ႈ ၼႂ်း SSPP ၼႆႉ လမ်ႇလွင်ႈသေပိူၼ်ႈ ၵွပ်ႈပိူဝ်ႈၶဝ်ၶိုၼ်ႈၸိုဝ်ႈဝႃႈ မိူင်းတႆးဢႃႈ။ ဢေႃႈၶႃႈ။ တႃႇတေၸႅၵ်ႇၽႄၼၼ်ႉ ပိူၼ်ႈတေမတ်ႉတိၼ်မတ်ႉမိုဝ်းၶဝ်သေ လူၵ်ႈၸႃႇၶျုၵ်ႈလၢႆးမိုဝ်းပၼ်ပိူၼ်ႈ ပၼ်ၸၢဝ်းၶိူဝ်းၵႂႃႇ တေပဵၼ်ယႃႇသဝၢၵ်ႈၵႂႃႇၵမ်းလဵဝ် ပေႃးၶဝ်ႁဵတ်းလၢႆးၼႆႉၼႃႇ။ ပေႃးႁဝ်းမႃးတူၺ်း ၸဝ်ႈယွတ်ႈသိုၵ်းသမ်ႉဝႃႈၼႆ ၸဝ်ႈယွတ်ႈသိုၵ်းၵေႃႈဝႃႈ မိူင်းတႆးပတ်းပိုၼ်ႉၼႆႉ ၶိုဝ်းပဵၼ်ၶွင်ႁဝ်းၵူၼ်းမိူင်းတႆးသဵင်ႈသဵင်ႈ။ ၽႅၼ်ႇလိၼ်လွႆႁူၼ်းဝႃႈ ၽႅၼ်ႇလိၼ်တီႈၶဝ်ပဵၼ်ပၢင်တိုၵ်းၵၼ်ဢဝ်တင်းမူတ်းၼႆႉ မၼ်းဢမ်ႇၸႂ်ႈၶွင် SSPP မၼ်းဢမ်ႇၸႂ်ႈၶွင် UWSA မၼ်းဢမ်ႇၸႂ်ႈၶွင်ၽႂ်ၵေႃႉလႂ်ၵေႃႉၼိုင်ႈ ဢမ်ႇၸႂ်ႈၶွင်ၸဝ်ႈယွတ်ႈသိုၵ်း ၶွင်ၵူၼ်းမိူင်းတင်းသဵင်ႈဢႃႈ။ ဢေႃႈၶႃႈ။ ၶဝ်ၵႂႃႇႁိမ်ၵၼ်ၼၼ်ႉ ၶဝ်ၵႂႃႇႁိမ်ၵၼ်ဢီႈသင် လူၺ်ႈဢီႈသင် လႆႈၵႂႃႇမၼ်းတေၵႂႃႇႁဵတ်းဢီႈသင်ၼၼ်ႉ SSPP ၶဝ်ၼၼ်ႉ မိူဝ်ႈလဵဝ်ၼႆႉ ၸွင်ႇၶဝ်တေလႆႈယူႇၼႂ်းပိူၼ်ႈတူၺ်းလေႃႇ။ လွၵ်းလၢႆးမၼ်းၵေႃႈ ပိူၼ်ႈၶဝ်ၶႂ်ႈလႆႈထၢၼ်ႇႁိၼ်ၶၢႆပၼ်ၶႄႇ ပႂ်ႉတူၺ်းၼႃႇ ပေႃးဝႃႈ မႅၼ်ႈၼႃႇ ဢၼ်ၼၼ်ႉပဵၼ်ဢၼ်ၶေႃႈမႅၼ်ႈမၼ်းၵမ်းလဵဝ် ပီႈ ၶေႃႈမၢၼ်ႈမႅၼ်ႈမၼ်းၼႃႇ။ မၼ်းတေဢဝ်ထၢၼ်ႇႁိၼ်ၼႆႉၶၢႆပၼ်ၶႄႇ ၶဝ်ၼႆႉၵေႃႈ ပဵၼ် တေပဵၼ်လၢၼ်ႉၵိၼ်းပၼ်တၢင်းၵႃႉၶႄႇၼႆႉ ပဵၼ်ၶဝ်ၼႆႉ။ ဢေႃႈၶႃႈ။ ၵွပ်ႈပိူဝ်ႈသင်လႄႈၼႆ ၽၢၼ်ႇမႃး 3-4 ပီၼႆႉ ထၢၼ်ႇႁိၼ်လူင်တီႈမိူင်းၵိုင်ၼႆႉၼႃႇ ၶဝ်ၼႄၵၢင်ၸႂ်လူး ဢမ်ႇပႃးၵူၼ်းဝၢၼ်ႈၵူၼ်းမိူင်းဢႃႈ ပႃးသင်ႇၶႃႇလူး ၼႄၵၢင်ၸႂ် ဢမ်ႇၶႂ်ႈပၼ်ယႃႉ သပ်ႉၽယႃးၵွၼ်းၶွင်မိူင်းတႆး။ ဢေႃႈၶႃႈ။ သိင်ႇဝႅတ်ႉလွမ်ႉၶွင်မိူင်းတႆး ၽႂ်ဢမ်ႇၶႂ်ႈပၼ်ယႃႉလူး။ ဢၼ်ယႃႉၵႂႃႇၼႆႉ မီးသူဝႆႉႁႃႉ တေၶႂ်ႈၵိၼ်ၼႆႉ မၼ်းၸႂ်ႈတႃႇသိုၵ်းၼႃႇ။ မၼ်းပဵၼ်တႃႇၽႅၼ်ႇလိၼ်ၼေႃႈ မၼ်းၸႂ်ႈၶွင်သိုၵ်းၼႃႇ လွင်ႈၸိူဝ်းၼႆႉ။ ဢေႃႈၶႃႈ။ ပေႃးႁဝ်းယင်းတူၺ်းယူႇဝႃႈ မီး RCSS ၶဝ်ႁူမ်ႈၵဵဝ်ႇၶွင်ႈပႃးၼႆ ထၢၼ်ႇႁိၼ်ၼႆႉၼႆ ႁဝ်းယင်းၸႂ်ႉၶဝ်ထတ်းၵေႃႈ ထတ်းလႄႈ ထတ်းလႄႈ ပဵၼ်ၽႂ်ၵေႃႈ ႁၼ်ဢဝ်ၵေႃႈတၢင်ႇလႄႈ။ ဢမ်ႇၵဵဝ်ႇ ယႃႇပေၶၢႆၵိၼ် ပဵၼ်ၶွင်ၵူၼ်းမိူင်း ပေႃးဢမ်ႇလႆႈ ၶွင်ၵူၼ်းမိူင်း ယႃႇပေႁဵတ်း။ ၵူၼ်းမိူင်း ပေႃးၼႄၵၢင်ၸႂ် မဝ်ႇၼၼ်ႉယဝ်ႉၼႆ မၼ်းပဵၼ်ၸိူင်ႉၼႆ။ ပေႃးမႃးတူၺ်း ၸွင်ႇမၼ်းလူမ်ႉမႃးႁႃႉၼႆ မၼ်းဢမ်ႇလူမ်ႉသေတႃႉၵေႃႈ ၵူၼ်းမိူင်းဢမ်ႇပွႆႇၼႆ မၼ်းတိုၼ်းၵႂႃႇလႆႈဢႃႈ ထၢၼ်ႇႁိၼ်ၼၼ်ႉ။ ၶဝ်ၵေႃႈမိူၼ်ၵၼ် သင်ဝႃႈၶဝ်ယူႇၸိူဝ်းၼၼ်ႉ ႁိမ်ယူႇႁိမ်ၵိၼ် ပေႃးၵူၼ်းမိူင်းၼႃႇလူဝ်ႇၶဝ်ၼႆႉ ၶဝ်လႆႈယူႇၵိုၵ်းယၢင်ႇၼႆ ယူႇၵိုၵ်းမႃၵေႃႈ မႃၼၼ်ႉယူႇႁဵတ်းတူဝ်ယဝ်ႉ တင်းဢႃႇႁႅမ်ၵိၼ်ပိူၼ်ႈယူႇယဝ်ႉ။ မႃၼႆႉၼႆႉ ဢမ်ႇလိူဝ်ယဝ်ႉလူး မိူၼ်ၼွင်ႉဝၢၼ်ႇၽိူင်းၶဝ်ၸိူဝ်းၼၼ်ႉ ဢမ်ႇလိူဝ်ယဝ်ႉ မႃၼႆႉ။ ဝႃႉၶဝ်တၢပ်ႈပႆႇမူတ်းယဝ်ႉဝႃႈ ပီႈ လၢတ်ႈသူႇသူႇသေလႃႈၼႃႇ။ ဝႃႉၶဝ်ၵိၼ်မူတ်းယဝ်ႉဝႃႈ ၵူၼ်းမိူင်းၵေႃႈ ၸႂ်ႁႂ်ႈလဵင်ႉမႃဝႆႉ ပႂ်ႉႁိူၼ်းပႂ်ႉယေးၵေႃႈ ပေႃးဢမ်ႇလိူဝ်ၼၼ်ႉၼႃႇ။ တင်းပွတ်းႁဝ်းတေႃႉသင်ႇၼႆႉ ၵႆႇဝႃႈ ဢမ်ႇလိူဝ်သင် ဢၼ်ပိူၼ်ႈလဵင်ႉၵႆႇလဵင်ႉမူဝႆႉ ဢမ်ႇလိူဝ်သင်သေဢိတ်းပီႈ။ ႁဵတ်းတီႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၼႆႉ ပီႈႁဝ်းဝူၼ်ႉတူၺ်းၶႃႈလူး။ ၼၼ်ႉၵေႃႈ ပိုင်ႈဢိင်ၸႂ်ယႂ်ႇ ဢႃးၵူဝ်းပီႈႁဝ်းထတ်းၵႂႃႇပၼ်ဢိတ်း။ ၸိုဝ်ႈႁိုဝ်ၵေႃႈ ၸိုဝ်ႈႁိုဝ်ၵေႃႈ။ မိူၼ်ၼင်ႇမူဢႃႈ ၵႆႇဝႃႈ ပိူၼ်ႈလဵင်ႉဝႆႉၸွမ်းႁိူၼ်းၸွမ်းယေးၼၼ်ႉ ဢမ်ႇလိူဝ်သင်လူး။ မၼ်းပဵၼ်ၼၼ်ၼႃႇၶႃႈ။ ဢၼ်ၼႆႉမၼ်းပဵၼ်ၵိရိယႃႇၶွင်သိုၵ်းမၢၼ်ႈ မိူဝ်ႈဢွၼ်တၢင်းယဝ်ႉၼႃႇ လွင်ႈၸိူဝ်းၼႆႉ။ ဢေႃႈၶႃႈ။ ပဵၼ်ၵိရိယႃႇၶွင်သိုၵ်းမၢၼ်ႈယဝ်ႉလူး။ ပေႃးသိုၵ်းမၢၼ်ႈၶဝ်ႁဵတ်းၼႆၼႆႉ ၵွပ်ႈပိူဝ်ႈႁဝ်းဢမ်ႇၼႃႇလူဝ်ႇဢမ်ႇၵျိူၵ်ႈဢၼ်ၼႆႉလႄႈ ႁဝ်းၸင်ႇၵွႆႈဢွၼ်ၵၼ်လုၵ်ႉၽိုၼ်ႉၼႃႇ။ ပေႃးၼႆမႃး ၼႂ်းသိုၵ်း SSPP ၼႆႉ ပေႃႈမႄႈၼႆႉ လုၵ်ႉမႃးတီႈၼုမ်ႇသိုၵ်းႁၢၼ်ဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၼုမ်ႇသိုၵ်းႁၢၼ်ၸဝ်ႈၼွႆႉ ဢွၼ်ၵၼ်ဢွၵ်ႇမႃး ဢွၼ်ၵၼ်သၢၼ်ၶတ်းမၼ်ႈၶိုၼ်းၼႆႉ တင်ႈတႄႇမိူဝ်ႈ 1958 ဢႃႈ။ မိူဝ်ႈ 1958 ၸဝ်ႈၼွႆႉဢွၼ်ဢွၵ်ႇမႃးၼႃႇ သိုၵ်းၼႆႉ ပေႃးၸဝ်ႈၼွႆႉဢွၼ်ဢွၵ်ႇၼၼ်ႉ ပႆႇမီးၽႂ်ဢွၼ်ဢွၵ်ႇ။ 1964 မႃး ၸဝ်ႈမႄႈၼၢင်းႁိူၼ်းၶမ်း လုၵ်ႉထႅင်ႈၵမ်းၼိုင်ႈ။ မိူဝ်ႈဢၼ်ၸဝ်ႈမႄႈၼၢင်းႁိူၼ်းၶမ်းလုၵ်ႉၼႆႉ ၶဝ်မႃးႁူမ်ႈၵၼ်ႁေ ဢွၼ်ၵၼ်ႁဵတ်းၵႂႃႇ တင်းၸဝ်ႈၵွၼ်းၸိူင်းၶဝ်ၸိူဝ်းၼႆႉ တင်းၸဝ်ႈၼွႆႉၶဝ်ၸိူဝ်းၼႆႉ ၶဝ်ဢွၼ်ၵၼ်ႁဵတ်းၵႂႃႇ တၢင်ႇၸိုဝ်ႈ SSA ၼႆႉ မၼ်းတၢင်ႇဢွၵ်ႇမႃးတီႈမိူဝ်ႈၼၼ်ႉ။ ဢေႃႈၶႃႈ။ ယဝ်ႉၵေႃႈ လွင်ႈဢၼ်တီႈ ၸဝ်ႈၵွၼ်းၸိူင်းၶဝ်ၼေႃႈ ဢၼ်တီႈၶဝ်ၵေႃႈဢွၼ်ၵၼ်ႁဵတ်းယူႇၼႆႉ တင်းမူတ်းၼႆႉၼႆႉ မၢၼ်ႈၶဝ်ႁဵတ်းၸိူင်ႉႁိုဝ်လႃႇၼႆ ဝၢင်းၽႅၼ်ၼႆၵေႃႈၼႆ သိုၵ်းမၢၼ်ႈၶဝ်ၼႆႉ ၼေႇဝိၼ်း ဢူးၼု ၼေႃႈ ဢိင်းတိတ်ႉ ၶဝ်ၸိူဝ်းၼႆႉ ၶဝ်ႁႅမ်ပႅတ်ႈဢွင်ႇသၢၼ်း ပေႃးၶဝ်ႁႅမ်ပႅတ်ႈဢွင်ႇသၢၼ်းယဝ်ႉၼႆၼႃႇ ၶိုၼ်ႈယွၼ်ႉၵၼ်ၼႃႇ ၵူၼ်းတီႈယႃႉမိူင်းတႆးလႆႈၼႆႉ။ ဢေႃႈၶႃႈ။ ဢၢႆႈပႃႉတဵင်းတိၼႆႉ ဢေႃႈၶႃႈ။ ဢၢႆႈတဵင်းတိၼႆႉ ၶိုၼ်းဢွၵ်ႇၵႂႃႇယူႇမိူင်းၶႄႇ ၵႂႃႇၶွတ်ႇၽွတ်ႈဝႃႉ UWSA ၼႆႉလႄႈ။ ၵႂႃႇၵႂၢတ်ႇၵႂၢတ်ႇဢဝ်ၸုမ်းၼႆႉၶိုၼ်ႈမႃး ၵမ်းၼႆႉ။ ဢေႃႈၶႃႈ။ ၵမ်းၼႆႉ လုၵ်ႈဢွၼ်ႇၵျွင်းၼမ်ႉတႅၵ်ႇ ဢွၵ်ႇၵႂႃႇသိုဝ်ႉထႅင်ႈၼႃႇ ၸိူင်ႉၼႆၼႃႇ၊ လုၵ်ႈဢွၼ်ႇၵျွင်းၼႃႇ ၼႆႉၶဝ်ၸိူင်ႉၼႆၼႃႇ ၶဝ်ဝႃႈၶဝ်ၶႅၼ်ႇလူး။ မႃးယႃႉပိူၼ်ႈၵႂႃႇ ၽူႈၸွတ်ႇ ၵူႈတီႈၵူႈတၢင်းၼႆႉ ပေႃးလၢတ်ႈဢဝ်ၶိုၼ်ႈၸိူင်ႉၼႆၼႆႉၼႃႇ ႁဝ်းၵေႃႈႁူႉၼႃႇ ပိုၼ်းၶဝ်။ ၵမ်းၼႆႉ မႃးယႃႉ ဢဝ်ၸိူင်ႉၼႆၼႆႉ ၵႂႃႇႁူမ်ႈၵၼ် တင်းပီႈၼွင်ႉ UWSA ၶဝ်ၵႂႃႇႁူမ်ႈၵႂႃႇ ၵမ်းၼႆႉ ၶဝ်ၵေႃႈၶိုၼ်းတႅၵ်ႇၵၼ်မႃး လၢႆလဵၵ်ႉလၢႆယိင်ႈၼႃႇ လၢႆပွၵ်ႈၼႃႇ ၶဝ်တႅၵ်ႇၵၼ်ၼႃႇ ၶဝ်ဢမ်ႇမႅၼ်ႈၵၼ်။ ဢေႃႈၶႃႈ။ ယွၼ်ႉပိူဝ်ႈႁိမ်တၢင်းၼၵ်းၵၼ်ၼေႃႈၼႆ။ ပဵၼ်ၼႆမႃးၼႆႉ ၵမ်းလိုၼ်းမႃးၼႆႉ ဢမ်ႇၸၢင်ႈပိုင်ႈၽႂ် တေၵႂႃႇႁႅမ် RCSS ၼႆႉ ပိူၼ်ႈၵေႃႈထၢင်ႇလဵၵ်ႉၶဝ်ၼၼ်ႉၼႃႇ။ မၢင်တႄႉၵေႃႈ မၢင်တႄႉၵေႃႈ တင်း TNLA ၼႆႉ ပဵၼ်မႃးဢမ်ႇႁိုင် သိုၵ်းၶဝ်လိုၼ်းတႄႉတႄႉဢႃႈ။ လွင်ႈၸိူဝ်းၼႆႉၼႆႉ ႁဝ်းလူဝ်ႇလႆႈႁူႉလွင်ႈပိုၼ်း လွင်ႈဢၼ်ၸိူဝ်းၼႆႉၼႆႉၵေႃႈယဝ်ႉ မၼ်းၼႆႉလႄႈ မၼ်းပဵၼ်မႃးလၢႆတပ်ႉသိုၵ်းၵေႃႈယဝ်ႉ လၢႆသိပ်းၵေႃႈ ၼိုင်ႈၶႅၼ်းလီ ၵူၺ်းၵႃႈ ႁဝ်းဢမ်ႇၸႂ်ႈတႃႇတေမႃးထဵင်ၵၼ် တႃႇတေမႃးႁႅမ်ၵၼ်ၸိူင်ႉၼႆ။ ၼႆႉပဵၼ်ပုၼ်ႈႁၢၵ်ႈႁၢႆႉလူင်မိူင်းတႆးဢႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ႁဝ်းဢမ်ႇလီမႃးႁႅမ်ၵၼ် မွၵ်ႈၵႃႈၼႆႉၼႆႉ။ ၵူၺ်းၵႃႈ ပေႃးတေမႃးတူၺ်းၼႃႇ RCSS ၶဝ်သုမ်းႁႃႉၼႆ ၶဝ်ဢမ်ႇသုမ်းလူး။ ဢၼ်တီႈႁဝ်းဝႃႈလႆႈ ဢၼ်ဝႃႈၼႆႉၼႃႇ ဢၼ်တီႈႁဝ်းဝႃႈမၼ်းလႆႈ ဢၼ်ဝႃႈၼႆႉ RCSS ၶဝ်ဢမ်ႇသုမ်း ႁဝ်းပၼ်ႁႅင်းၸႂ်ၶဝ်ဝႃႈ ႁဝ်းဢမ်ႇလႆႈသုမ်းၵွင်ႈ ႁဝ်းဢမ်ႇလႆႈသုမ်းၵူၼ်းၶႃႈလူး။ ဢမ်ႇလႆႈသုမ်းသင်ၶႃႈ။ မၼ်းၸႂ်ႈဝႃႈ ႁဝ်းသုမ်းလွႆႁူၼ်းၼႆ မၼ်းၸႂ်ႈဝႃႈ ႁဝ်းတေသုမ်းဝၢၼ်ႈသုမ်းမိူင်း သုမ်းၼႂ်းမိူင်း ၽႅၼ်ႇလိၼ်တႆးႁဝ်းၶႃႈ မၼ်းၸႂ်ႈၶႃႈလူးလႃႈ ပီႈ။ ႁဝ်းဢႃႈ ၽူႈမၼ်းဝႃႈၼႆၼႆႉ RCSS ၶဝ်ၼႆႉ ၶၢမ်ႇႁၵ်ႉမိုဝ်းၶဝ်ၼႆႉ ၼႂ်းၶၢဝ်းတၢင်းပဵၼ်လိူၼ်ပၢႆ 10 ဝၼ်း ၶဝ်ၸင်ႇၵွႆႈၶိုၼ်ႈလႆႈဢႃႈ။ ၼႆဝႃႈ RCSS ၶဝ်ၵတ်ႉၶႅၼ်ႇၼႃႇ။ ပေႃးၵတ်ႉၶႅၼ်ႇၼႆ ပေႃးၵတ်ႉၶႅၼ်ႇၼႆ ၶဝ်ၶိုၼ်ႈ ၽၢၵ်ႇလိူၼ် 20 ဝၼ်း ၶဝ်ယႃႇၵႂႃႇဝႃႈၼႆ ဢမ်ႇလႆႈဝႃႈၵတ်ႉၶႅၼ်ႇ။ ဢေႃႈၶႃႈ။ RCSS ႁၵ်ႉမိုဝ်းလၢႆတီႈဢႃႈ ၼႆ တင်း တေႃႉသၢၼ်ႇမိူင်းၵုင်း တင်းၵျွၵ်ႉမႄးၼႆႉၵေႃႈ ႁၵ်ႉၽၢႆႇၼိုင်ႈ။ တင်းလွႆႁူၼ်းၵေႃႈ ႁၵ်ႉၽၢႆႇၼိုင်ႈ။